မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 1 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ဝူင်ႈၵၢင် SSPP လႄႈ သိုၵ်းၵူဝ်းၵၢင်ႉၼႆၶႃႈဢေႃႈ။ ပၼ်ႁႃၼႂ်းၵႄႈသိုၵ်းၵူဝ်းၵၢင်ႉ လႄႈတင်း သိုၵ်းတႆး SSPP ၼၼ်ႉ ယူႇတီႈငဝ်ႈငုၼ်းတပ်ႉသွင်ၾၢႆႇ တေဢုပ်ႇဢူဝ်းၵႄႈလိတ်ႈၵႂႃႇ ဝႃႈၸိူင်ႉၼႆ။ ၵဵဝ်ႇၵပ်းလူၺ်ႈလွင်ႈ ၵူၼ်းသိုၵ်းတင်းသွင်ၾၢႆႇ မီးလွင်ႈၶဵင်ႈၶႅင်ၵၼ် မီးလွင်ႈပိုတ်းယိုဝ်းၵၼ်ၼႆၼၼ်ႉ ငဝ်ႈငုၼ်းတပ်ႉသွင်ၾၢႆႇ တေႁူပ်ႉထူပ်းဢုပ်ႇဢူဝ်းၵႄႈလိတ်ႈၵၼ်ၵႂႃႇၼႆ လႆႈပွင်ႇလႅင်းထိုင် ပေႃႈမႄႈပီႈၼွင်ႉၵူၼ်းမိူင်းယူႇယဝ်ႉ။ ပူၼ်ႉမႃး မိူဝ်ႈဝၼ်းထီႉ 28 လႄႈ ဝၼ်းထီႉ 29 လိူၼ်ထူၼ်ႈ 4 ပီ 2025 ၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA လႄႈ တပ်ႉသိုၵ်းတႆး SSPP မီးလွင်ႈၶဵင်ႈၶႅင်တေႃႇၵၼ်လႄႈ ပိုတ်းယိုဝ်းၵၼ်ပႃး တီႈၼႂ်းၼႃႈလိၼ်မိူင်းတႆးပွတ်းႁွင်ႇ ဢၼ်တပ်ႉသိုၵ်းတႆး SSPP ၵုမ်းၵမ်ဝႆႉလၢႆလၢႆတီႈ။ ၵဵဝ်ႇၵပ်းလူၺ်ႈလွင်ႈၼၼ်ႉသေ ၾၢႆႇတပ်ႉသိုၵ်းငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး SSPP/SSA ဢွၵ်ႇၶေႃႈပိုၼ်ၽၢဝ်ႇဝႆႉဝႃႈ တပ်ႉသိုၵ်းၵူဝ်းၵၢင်ႉ MNDAA လႄႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ပဵၼ်ဢူၺ်းလီမႁႃႇမိတ်ႈၵၼ်မႃး ဢၢၼ်ႇႁူဝ် 10 ပီမၼ်းယဝ်ႉ။ ၵူၺ်းၵႃႈ တႄႇမိူဝ်ႈၽႅၼ်ၵၢၼ်တိုၵ်း 1027 ပွၵ်ႈၵမ်းသွင်ၼၼ်ႉသေ ၵူၼ်းသိုၵ်းပႃႈတႂ်ႈတပ်ႉသိုၵ်းၵူဝ်းၵၢင်ႉၶဝ် ဢၼ်လတ်းၶၢမ်ႈၶဝ်ႈမႃးတီႈၼႂ်းၼႃႈလိၼ်တပ်ႉသိုၵ်းတႆး SSPP ၵုမ်းၵမ်ဝႆႉၼၼ်ႉ ယွၼ်ႉၽႃႇသႃႇၵႂၢမ်းလၢတ်ႈ သွင်ပႃႈသွင်ၾၢႆႇ ဢမ်ႇပွင်ႇၵၼ်လႄႈ တႃႇပွင်ႇလႅင်းႁႂ်ႈပဵၼ်တၢင်းၵၢၼ် ၵဵဝ်ႇလူၺ်ႈလွင်ႈ ၵူၼ်းသိုၵ်းတပ်ႉသိုၵ်းၵူဝ်းၵၢင်ႉ MNDAA ဢၼ်လတ်းၵႂႃႇမႃးၼႂ်းၼႃႈလိၼ်တပ်ႉသိုၵ်း SSPP ၶဝ်ၵေႃႈ တီႈငဝ်ႈငုၼ်းတပ်ႉသိုၵ်းၵူဝ်းၵၢင်ႉၶဝ် ႁႅင်းဢေႇဝႆႉသေ ႁဵတ်းႁႂ်ႈၵူၼ်းသိုၵ်းပႃႈတႂ်ႈတင်းသွင်ၸုမ်း မီးလွင်ႈဢမ်ႇႁၢၼ်ႉၸႂ်ၼိူဝ်ၵၼ်သေ မီးလွင်ႈပိုတ်းယိုဝ်းၵၼ်ပႃး မိူဝ်ႈဝၼ်းထီႉ 28 လႄႈ 29 လိူၼ်ထူၼ်ႈ 4 ပီ 2025 ၼၼ်ႉယူႇ။ ၸွမ်းၼင်ႇၼႂ်းလိၵ်ႈပိုၼ်ၽၢဝ်ႇ တႅမ်ႈဝႆႉထႅင်ႈဝႃႈ ၼႂ်းဝၼ်းထီႉ 28 လႄႈ 29 လိူၼ်ထူၼ်ႈ 4 ပီ 2025 ၼႆႉၵူၺ်း တပ်ႉသိုၵ်းတႆး SSPP လႄႈ တပ်ႉသိုၵ်းၵူဝ်းၵၢင်ႉ လႆႈမီးလွင်ႈတုမ်ႉတိူဝ်ႉ ၵၢၼ်သိုၵ်းတေႃႇၵၼ် ပႅတ်ႇဢွင်ႈတီႈလႄႈ ပေႃႉထုပ်ႉမၢင်ႁူဝ်ၵၼ်သမ်ႉ မီးယူႇ 24 တီႈ ဝႃႈၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢၼ်ပီႈၼွင်ႉၶႃႈလႆႈႁၼ်ယူႇၼႆႉၵေႃႈ ပဵၼ်ၶေႃႈပိုၼ်ၽၢဝ်ႇ သတဵတ်ႉမႅၼ်ႉ ၶွင် SSPP/SSA ၼႆၶႃႈဢေႃႈ။ ငဝ်းလၢႆးတေသိုပ်ႇပဵၼ်ၸိူင်ႉႁိုဝ်ၵႂႃႇထႅင်ႈၼႆၵေႃႈ ႁဝ်းၶႃႈလူဝ်ႇလႆႈပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်ၵူၼ်းမိူင်းတင်းၼမ်ၼႆၵေႃႈ ၶႂ်ႈႁူႉဝႃႈမၼ်းတေၵႂႃႇၸိူင်ႉႁိုဝ် တေပဵၼ်ၸိူင်ႉႁိုဝ် ၼႆၼၼ်ႉၶႃႈဢေႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၶၢဝ်ႇငၢဝ်းႁူဝ်ၼႆႉႁူဝ်လဵဝ်ၵူၺ်းၶႃႈၼေႃႈ။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ တေမႃးဢၢၼ်ႇတၢင်းႁၼ်ထိုင် ဢၼ်ပီႈၼွင်ႉႁဝ်းၶႃႈလႆႈတႅမ်ႈတၢင်ႇမႃး သူင်ႇမႃးတၢင်း ယူႇထုပ်ႉ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ ထွမ်ႇပၼ်ႁႅင်းယူႇတႃႇသေႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ လီဢၢမ်းတႄႉ ၵဵဝ်ႇၵပ်းလွင်ႈၾႃႉၽႃႇၼႆၶႃႈဝႃႈ လီဢၢမ်းတႄႉၶႃႈ ပီႈၼွင်ႉၶႃႈ။ ၾႃႉၽႃႇမိူဝ်ႈလဵဝ်ၼႆႉ မၼ်းႁႅင်းၼႃႇယဝ်ႉၶႃႈၼေႃႈ။ ၽေးသၽႃႇဝၵေႃႈ ႁႅင်းမႃးတိၵ်းတိၵ်းယဝ်ႉၼေႃႈ။ ၸႂ်ႈယဝ်ႉၶႃႈ။ မိူဝ်ႈလဵဝ်ၼႆႉ လူဝ်ႇၶတ်းၸႂ်ႁဵတ်းလွင်ႈလီၼမ်ၼမ်ၼႃႇ။ ၽေးသၽႃႇဝၵေႃႈ ၵျၢမ်းဢလူၺ်း ၽေးလွၵ်ႇလႅၼ်ၵၼ်ၵေႃႈ ပေႇၸႂ်ယဝ်ႉၶႃႈၼႃႇ။ မိူဝ်ႈၵႆႈ မိူဝ်ႈၼႆႉၼေႃႈၶႃႈၼႆႉၵေႃႈ လႆႈထွမ်ႇၶၢဝ်ႇငၢဝ်းၼႆႉ ဢူဝ်း လွင်ႈလွၵ်ႇလႅၼ်ၼႆႉ မၼ်းမီးၵူႈမဵဝ်းၶႃႈၼႃႇ။ ဢမ်ႇဝႃႈတေပဵၼ်တၢင်းၵိၼ်တၢင်းယမ်ႉ ဢၼ်တူႉဢၼ်ပွမ် ဝတ်းဝႆႉ ဢၼ်တူႉဢၼ်ပွမ် ဢလူၺ်း ၶွင်ၸႂ်ႉၶူဝ်းတိုဝ်း ဢၼ်တူႉဢၼ်ပွမ် ၸိူဝ်းၼႆႉ ဢွၵ်ႇမႃးတိၵ်းတိၵ်းဢႃႈ ပီႈၼွင်ႉႁဝ်းၶႃႈ။ ႁႂ်ႈလႆႈသတိၵၼ်ၼမ်ၼမ်သေၵမ်းၼႆၶႃႈဢေႃႈ။ ယဝ်ႉၵေႃႈ တီႈယူးရူပ်ႉၵေႃႈ လၢၵ်ႇလၢႆးၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈၵိုတ်းလႆႈႁၢင်ႈၾႆးၾႃႉမွတ်ႇပၼ်ၼႆ မိူဝ်ႈပူၼ်ႉမႃးဝၼ်းထီႉ 29 ၼႆႉၶႃႈၼႃႇ။ မိူဝ်ႈလဵဝ်ၼႆႉ ဢၼ်တီႈႁဝ်းၶႃႈဢမ်ႇယၢမ်ႈငိၼ်းၵေႃႈလႆႈငိၼ်း ဢမ်ႇယၢမ်ႈႁၼ်ၵေႃႈလႆႈႁၼ် ႁဵတ်းၼႆလူင်းမႃးတိၵ်းတိၵ်းၶႃႈၼေႃႈ။ ၵွပ်ႈၼၼ်လႄႈ ၶတ်းၸႂ်လုမ်းလႃးတူၺ်းထိုင် ပၢႆးတူဝ်ပၢႆးၸႂ် ႁင်းၽႂ်ႁင်းမၼ်းၶႃႈၼႃႇ။ ပေႃးယူႇပေႃးၵိၼ် မီးယူႇမီးၵိၼ်ၼႆၵေႃႈ သွၼ်ဝႃႈၵၢမ်ႇလီၼႃႇ။ ဝႃႈမိူဝ်ႈလဵဝ်ၼႆႉ မႂ်ႇသုင်ၵၢင်ဝၼ်းၶႃႈ ႁပ်ႉထွမ်ႇၶၢဝ်ႇယူႇတႃႇသေႇၼႆၶႃႈၼႃႇ။ လၢတ်ႈၸိူင်ႉၼႆၼႆႉ ပီႈၼွင်ႉၶႃႈဝႃႈ ဢူဝ်း ပေႃးၼၼ် လူဝ်ႇၶတ်းၸႂ်ဝႃႈ လူဝ်ႇၶတ်းၸႂ်လီဢေႃႈ။ ၶတ်းၸႂ်တိၵ်းတိၵ်းၼႃႇလီ ပေႃးမီးတိုဝ်ႉတၢင်းၶႃႈၼႃႇ။ ၵူၺ်းၵႃႈဝႃႈ ပေႃးဝႃႈ ဢမ်ႇမီးတိုဝ်ႉတၢင်း တေလႆႈဝႃႈၸိူင်ႉဢၼ်ၶႂ်ႈဝႃႈၼႆႉ မၢင်ၵေႃႉၼႆႉ ဢမ်ႇၸၢင်ႈၵႃႉၸၢင်ႈၶၢႆလီလီ ၸႂ်သမ်ႉၶႂ်ႈလႆႈငိုၼ်းၼမ်ၼမ်ၼႆ ပေႃးဢမ်ႇလႆႈမႃးၼင်ႇၸႂ်မုင်ႈမွင်းသမ်ႉ မၼ်းဢမ်ႇတေသုၵ်ႉၸႂ်ၼၼ်ႉၶႃႈၼႃႇ။ ဢၼ်ၶႂ်ႈဝႃႈတႄႉၵေႃႈ ႁႂ်ႈႁဝ်းၶႃႈပွင်ႇၸႂ်ၸွမ်းငဝ်းလၢႆးမၼ်းႁႅဝ်ၵေႃႈ လုမ်းလႃး ပၢႆးတူဝ်ပၢႆးၸႂ်တူဝ်ၸဝ်ႈၵဝ်ႇႁႂ်ႈလီၼႆၼၼ်ႉၶႃႈဢေႃႈ။ ၶႂ်ႈဝႃႈႁႂ်ႈၼႆၶႃႈ။ လၼ်ႇၵၼ်ႇၵျႃႇၼေႃႈ လၼ်ႇၵၼ်ႇၸိူင်ႉႁိုဝ်ၶႃႈ ၼႂ်းပီၾႆးမႆႈႁဝ်းၶႃႈ ၶႂ်ႈဝႃႈပႆတၢင်းဝႆးၼႆၶႃႈ။ ဢေႃႈ ပွင်ႇၸႂ် မိူင်းသိပ်းသွင်ပၼ်းၼႃးၵေႃႈထိုင် မိူင်းၼိဝ်းယွၵ်ႉၵေႃႈၽႅဝ် ဢေႃႈ ၶႃႈ ၶႃႈ ယိၼ်းၸူမ်းၶႃႈ မႃးထႅင်ႈၶႃႈၼေႃႈ။ မိူင်းပိူၼ်ႈၼႆႉ ပေႃးၸိုၼ်ႈသႂ်လူင်ဝႆႉ ၸႂ်ႈၶႃႈ လီဢၢမ်းၶႃႈ မိူဝ်ႈဢွၼ်တၢင်းၼႆႉၶႃႈၵေႃႈ ပေႃးဝႃႈပႆႇယၢမ်ႈၽႅဝ်ၵေႃႈ ဢမ်ႇႁူႉတႄႉၶႃႈၼေႃႈ။ ပေႃးဝႃႈႁဝ်းၶႃႈႁၼ်ဝႃႈ ၼွၵ်ႈမိူင်းၼႆ ႁဝ်းၶႃႈတေဝူၼ်ႉဝႃႈ မၼ်းမီးတူၼ်ႈမႆႉႁႂ်ႈၼႆ ၸွင်ႇမႅၼ်ႈၶႃႈ။ ဢၵျွင်းဝႃႈ သၽႃႇဝသိင်ႇဝႅတ်ႉလွမ်ႉ တူၼ်ႈမႆႉတူၼ်ႈတွၵ်ႇၼႆႉ ပိူၼ်ႈႁၵ်ႉသႃဝႆႉၼႃႇ။ မိူၼ်ၼင်ႇ မိူဝ်ႈဝႃးမိူဝ်ႈသိုၼ်း တီႈၶႃႈၵႂႃႇတီႈၵုၼ်ၼၼ်ႉၶႃႈၼႃႇ ဢလူဝ်း တူၼ်ႈမႆႉပေႃးၶဵဝ်ၵႂႃႇသဵင်ႈ မီးမွၵ်ႇမီးႁၢင်ႈႁဵတ်းၸိူင်ႉၼႆၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ယူႇတၢင်းယၢၼ်သေ ႁပ်ႉထွမ်ႇပၼ်ႁႅင်းယူႇ ႁႂ်ႈၵတ်းယဵၼ်သိူဝ်းသႃသေၵမ်းၼႆၶႃႈ။ မိူၼ်ၵၼ်ၶႃႈ ယိၼ်းၸူမ်းၼမ်ၼမ်ၶႃႈ။ သဵင်ၵေႃႈဝၢၼ် ၼႃႈၵေႃႈယိုမ်ႉဢေႃႈၶႃႈ ယိၼ်းၸူမ်းၶႃႈ။ မိူဝ်ႈလဵဝ်ၼႆႉၶႃႈ ၶတ်းၸႂ်ဢၢၼ်ႇၶၢဝ်ႇဝႆးဝႆးၼႃႇ ပီႈၼွင်ႉၶႃႈ ၸွင်ႇဝႃႈမၼ်းဝႆးႁႃႉ။ ပေႃးၶႃႈဢၢၼ်ႇၼႆႉ ၶႃႈႁူႉသိုၵ်းဝႃႈမၼ်းဝႆးၼႃႇၼႆၼႆႉ မီးပွၵ်ႈၼိုင်ႈၶႃႈ ၶိုၼ်းမႃးထွမ်ႇတူၺ်းသဵင်ၶႃႈ မိူၼ်ႁဝ်း မၼ်းတိုၵ်ႉထိုင်ယူႇႁၼ်ႉၼႆ ၸိူင်ႉၼႆ ႁၼ်ထိုင်ၸိူင်ႉႁိုဝ်ၵေႃႈ တႅမ်ႈမႃးလႄႈ။ မႂ်ႇသုင်ၶႃႈ ယူႇတၢင်းယၢၼ်သေ ႁႂ်ႈသိူဝ်းသႃသေၵမ်း။ ဢေႃႈ ယိၼ်းၸူမ်းၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ တၢင်းယၢၼ်ၶႃႈၼေႃႈ။ မႃးထႅင်ႈၶႃႈ ၸႂ်ႈၶႃႈ ဢဝ်သၢႆမွၵ်ႇႁွမ် ၾူၼ်မႃးၼႆႉ ၼၼ်ႉယဝ်ႉၶႃႈ ၾူၼ်တူၵ်းၼမ်ႉထူမ်ႈၼႆႉၵေႃႈ လႆႈၾၢင်ႉၶႃႈၼေႃႈ။ မႂ်ႇသုင်ၶႃႈ ယူႇတၢင်းယၢၼ်သေ ထွမ်ႇပၼ်ႁႅင်းယူႇၶႃႈ။ ပီႈၼွင်ႉတၢင်းယၢၼ်ႁဝ်းၶႃႈ တွင်ႈတၵ်ႉသူင်ႇသဵင်မႃးၵူႈဝၼ်းၶႃႈၼေႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ သၽႃႇဝမိူင်းပိူၼ်ႈၼႆႉ ႁၢင်ႈလီတႄႉယဝ်ႉၶႃႈၼေႃႈ ပၼ်ႁႅင်းၶႃႈ ၸူမ်းၸွမ်းတႄႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၼၼ်ႉယဝ်ႉၶႃႈ ဢၼ်ၼႆႉၵေႃႈ မၼ်းၵေႃႈႁဵတ်းႁႂ်ႈႁဝ်းၶႃႈလႆႈႁဵၼ်းႁူႉၶႃႈၼေႃႈ တီႈမိူင်းပိူၼ်ႈၼႆႉ ၼႂ်းသၽႃႇဝသိင်ႇဝႅတ်ႉလွမ်ႉၼႆႉ ပိူၼ်ႈႁၵ်ႉသႃဝႆႉလီၼႃႇၶႃႈ ပႃးၸဵမ်ၶူဝ်းႁႄႈၶူဝ်းတိုၼ်းၼႆႉ ၸိူင်ႉၼႆၶႃႈၼေႃႈ။ ၶႃႈယင်းလႆႈႁပ်ႉႁူႉၶေႃႈမုၼ်းထႅင်ႈဝႃႈ တီႈမိူင်းဢမေႇရိၵႃႇၼႆႉၶႃႈၼေႃႈ ပိူၼ်ႈၵေႃႈမီးၶူဝ်းႁႄႈၶူဝ်းတိုၼ်း ဢၼ်မီးၵႃႈမီးၶၼ်ၼႆႉ ၼမ်ၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ပိူၼ်ႈလႃႈလီႈယႃႉၶႃႈၼႃႇ ပိူၼ်ႈၵေႃႈတေႁၵ်ႉသႃၼႆၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ပိုၼ်ႉတီႈဢၼ်လႂ်တီႈပိူၼ်ႈဢဝ်မႃးၸႂ်ႉၼႆ ပိူၼ်ႈၵေႃႈတေဢဝ်မႃးၵမ်းဢိတ်းၵမ်းဢွတ်း ႁဵတ်းၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ပိူၼ်ႈၵေႃႈတေဢဝ်ၼွၵ်ႈမိူင်းမႃး သိုဝ်ႉၼွၵ်ႈမိူင်းမႃး ႁဵတ်းၸိူင်ႉၼႆ ပေႃးထႅင်ႈဢိတ်းၼိုင်ႈမႃး ထႅင်ႈလၢႆသိပ်းလၢႆပၢၵ်ႇပီၸိူဝ်းၼႆႉ ၼွၵ်ႈမိူင်းၼႆႉ ပိူၼ်ႈတေဢဝ်သဵင်ႈမူတ်းယဝ်ႉႁေ ၶူဝ်းႁႄႈၶူဝ်းတိုၼ်းမၼ်းသဵင်ႈမၼ်းမူတ်းၵႂႃႇၵေႃႈ တီႈမိူင်းဢမေႇရိၵႃႇၼႆႉ ယင်းတေတိုၵ်ႉၵိုတ်းၼႆၼေႃႈ။ ၵွပ်ႈၼၼ်လႄႈ ၶဝ်ၵေႃႈပဵၼ်မိူင်းမႁႃႇဢမ်းၼၢတ်ႈၼႆၶႃႈၼႃႇ။ ဢၼ်ၼႆႉၵေႃႈ လႆႈငိၼ်းၽူႈႁူႉၶဝ်ပိူၼ်ႈၶႆႈၼႄၶႃႈၼေႃႈ။ မၼ်းတေႁၼ်လႆႈဝႃႈ ၽူႈယႂ်ႇၵူၼ်းလူင် ၽူႈၼမ်းပိူၼ်ႈၼႆႉ ပိူၼ်ႈဝၢင်းၽႅၼ်ဝႆႉ ႁူဝ်ပၢၵ်ႇႁူဝ်ႁဵင်ပီမၼ်းၸိူင်ႉၼႆၼေႃႈ ႁဝ်းဝႃႈၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ပေႃးဝႃႈႁဝ်းၶႃႈမႃးလၢတ်ႈလူၺ်ႈလွင်ႈၶူဝ်းႁႄႈၶူဝ်းတိုၼ်းၼႆႉၶႃႈၼႃႇ ဢူဝ်ႈ မိူင်းတႆးႁဝ်းၵေႃႈ ပေႉၸႂ်ၶႅမ်ႉၼႃႇ ၼေႃႈ။ ၵူၺ်းၵႃႈဝႃႈ လီသေလၢႆၶႃႈၼေႃႈ မၢင်ပွၵ်ႈမၢင်လႂ်ၼႆႉ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ ၵႅတ်ႇၵင်ႈဝႆႉလႆႈလီလီၼႆၵေႃႈ မၼ်းၵေႃႈၺႃးယႃႉၺႃးၵဝ်းၼၼ်ႉၼႃႇ။ မိူၼ်ၸိူင်ႉၼင်ႇမိူင်းတႆးၼႆႉ တူၼ်ႈမႆႉတူၼ်ႈတွၵ်ႇ မႆႉသၵ်းမႆႉတိုင်းၼႆႉ ဢွၵ်ႇၼမ်ၼႃႇလူး။ မႆႉသၵ်းမႆႉႁၢင်ႈၼႆႉ ၶၼ်ယႂ်ႇၶၼ်လူင်လူး ၵႃႈၶၼ်ၵႃႈၼႃႇလူး ဢမ်ႇၸႂ်ႈႁႃႉ။ ဢူဝ်ႈ တတ်းၶၢႆတတ်းၶၢႆၼႆႉ ပေႃးဝူၼ်ႉၵႂႃႇဝူၼ်ႉမႃးၵေႃႈ သေလၢႆၼေႃႈ။ မႂ်ႇသုင်ၶႃႈ ၶွႆသၢႆမွၵ်ႇႁွမ်တႄႉယဝ်ႉ။ ဢေႃႈ ၸႂ်ႈၶႃႈႁႃႉ။ ပေႃးၶွႆၵေႃႈ ၶဝ်ၶႃႈႁၼ်ထိုင်ဝႃႈ မၼ်းယူႇတီႈႁဝ်းၶႃႈ ၸတ်းၶၢဝ်းယၢမ်းၶႃႈၼေႃႈ၊ ၸတ်းၶၢဝ်းယၢမ်းႁႂ်ႈၵႂႃႇဢႅဝ်ႇၵေႃႈလႆႈၼႆၶႃႈၼႃႇ။ ပၼ်ၶၢဝ်းယၢမ်းတူဝ်ၵဝ်ႇၽွင်ႈၼႆၶႃႈၼေႃႈ၊ ၶိင်ႇႁဵတ်းၵၢၼ်ၵေႃႈႁဵတ်းၼေႃႈ၊ ၶိင်ႇဢႅဝ်ႇၵေႃႈဢႅဝ်ႇၽွင်ႈ ႁဵတ်းၸိူင်ႉၼႆၶႃႈၼႃႇ။ မႃးထႅင်ႈၶႃႈ ဢမ်ႇၸႂ်ႈယူဝ်ႉ ၼပ်ႉပွၵ်ႈမၼ်းၼႆႉ လႃႈလီႈဝႃႈႁင်း လႃႈလီႈဝႃႈၵေႃႈယူဝ်ႉၼႆၼေႃႈ၊ ဢၼ်ဝႃႈၽႃႉၽႃႇ 20,000 ပၢႆပွၵ်ႈ ၼႂ်းၶၢဝ်းတၢင်းၼိုင်ႈၶိုၼ်းၼႆၼေႃႈ။ ဢၼ်ၼႆႉ ပိူၼ်ႈမီးၶိူင်ႈတႅၵ်ႈမၼ်းၶႃႈ ပီႈၶႃႈ။ ႁႂ်ႈပိူၼ်ႈမႃးၼင်ႈႁဵတ်းၼပ်ႉတႄႉ တေဢမ်ႇပဵၼ်လႆႈၶႃႈၼေႃႈ။ ၵူၺ်းၵႃႈဝႃႈ ပိူၼ်ႈတေမီးၶိူင်ႈတႅၵ်ႈမၼ်းဝႃႈ မၼ်းၽႃႇလၢႆပွၵ်ႈလၢႆပွၵ်ႈလၢႆၵမ်း ႁဵတ်းၸိူင်ႉၼႆၶႃႈဢေႃႈ။ မႃးထႅင်ႈၶႃႈၼေႃႈ ပီႈၼၢင်းသႅင်ႁၢၼ်ၶႃႈ မႂ်ႇသုင်ၶႃႈ။ ထွမ်ႇသဵင်တႆးယူႇတႃႇသေႇၶႃႈဢေႃႈ။ လီၶေႃႈၶူမ် တီႈဢၼ်တႆးႁဝ်းၶႃႈ ဢမ်ႇပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ၸႂ်ႈယဝ်ႉ လီၶေႃႈၶူမ်တႄႉတႄႉၶႃႈၼႃႇ။ လွင်ႈဢွမ်ႇလွမ်ႈၽွမ်ႉၵၼ်ၼႆႉ မၼ်းလီၼႃႇၶႃႈၼႃႇ၊ ဢမ်ႇဝႃႈတေပဵၼ်ၼႂ်းမူႇၼႂ်းၸုမ်းႁႃႉ ၼႂ်းၼႃႈႁေႃတေႃႇႁိူၼ်းႁႃႉ ၸိူင်ႉၼႆၼေႃႈ။ ပေႃးဝႃႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်တႄႉ ဢမ်ႇဝႃႈတေႁဵတ်းသၢင်ႈသင်ၵေႃႈ တႃႇတေဢွင်ႇမၢၼ်ၼႆႉ မၼ်းၵေႃႈဢမ်ႇယၢပ်ႇၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ် ငဝ်းလၢႆးဢၼ်သွင်မူႇသွင်ၸုမ်းၶႃႈၼေႃႈ SSPP လႄႈ MNDAA ၼႆႉ တေပဵၼ်ႁိုဝ်ၵႂႃႇၼႆၶႃႈဝႃႈၼေႃႈ။ ၵေႃႈသိုပ်ႇပႂ်ႉတူၺ်းၼႆၶႃႈ။ ယဝ်ႉၵေႃႈ မီးပီႈၼွင်ႉၶႃႈ ၵေႃႉၼိုင်ႈတႅမ်ႈမႃးဝႃႈ ၽူႈၵၢၼ်ၸတ်းၵၢၼ်ဝၢင်းၽႅၼ်ၶွင်ၽူႈၼမ်းၼႆႉ လမ်ႇလွင်ႈတႄႉတႄႉ မၼ်းလူဝ်ႇလႆႈၶိုတ်းတၼ်းပိူၼ်ႈယူႇတႃႇသေ ၼင်ႇႁိုဝ်ပိူၼ်ႈတေဢမ်ႇၸၢင်ႈလူမဝ်ပႄႉၵိၼ်လႆႈၼၼ်ႉၼႆၶႃႈဝႃႈ။ မႅၼ်ႈတႄႉၶႃႈဢေႃႈ။ ၵၢၼ်ဝၢင်းၽႅၼ် ၵၢၼ်ၸတ်းၵၢၼ် ၵၢၼ်ၶိုတ်းတၼ်းၼႆၼႆႉ လမ်ႇလွင်ႈတႄႉတႄႉၶႃႈ။ ၸွမ်းၼင်ႇၽူႈႁူႉၶဝ်ပိူၼ်ႈဝႃႈၶႃႈၼေႃႈ ပေႃးဝႃႈႁဝ်းၶႃႈ ၵႅၼ်ႇၶႅင် လႅတ်းသႅဝ်း ၽႂ်းၽၢႆ တၢင်းႁူႉတဵမ်တူဝ် ၵူႈသမ်ႇသႅၼ်းပိူင် ၶိုၵ်ႉၶမ်ႇဝႆႉၼႆ ၽႂ်တိုၼ်းဢမ်ႇႁတ်းမႃးယႃႉမႃးၵဝ်းလႄႈ ဢမ်ႇႁတ်းမႃးလူမဝ်ထၢင်ႇလဵၵ်ႉလႆႈၼႆၶႃႈဝႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ယွၼ်ႉပိူဝ်ႈဝႃႈ သိုၵ်းၶႄႇၶဝ်ၼႆႉ ၸႂ်လမ် ႁဵတ်းတီႈပေႃႈဢမ်ႇလႆႈ သမ်ႉမႃးႁဵတ်းတီႈလုၵ်ႈၼၼ်ႉၼႃႇ။ ဢၼ်ၼႆႉ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃး ၶႂ်ႈဝႃႈႁိုဝ်ၵေႃႈ ဢမ်ႇႁူႉၶႃႈၼႃႇ။ မႂ်ႇသုင်ၶႃႈဢေႃႈၶႃႈ မႂ်ႇသုင်ၶႃႈ ယိၼ်းၸူမ်းတီႈတွင်ႈတၵ်ႉမႃးၶႃႈၼႃႇ။ မႃးထႅင်ႈၶႃႈ တႂ်ႈလိၼ်ယွတ်ႇၵႂႃႇၵမ်းဢိတ်းဢိတ်းယဝ်ႉလႄႈ လိၼ်မိူင်းၼႆႉမၢင်ၵႂႃႇဢိူဝ်ႈၼေႃႈ။ ၸႂ်ႈယဝ်ႉၶႃႈ ပီႈၾႆးမႆႈႁဝ်းၶႃႈ ထုၵ်ႇမႅၼ်ႈၶႃႈ။ ဢၼ်ၼႆႉၼႆႉ ၶႂ်ႈဝႃႈၼႆ လိၼ်မိူင်းၼႆႉ မၼ်းယွတ်ႇယွတ်ႇ မၼ်းတႅမ်ႇလူင်းၵႂႃႇတိၵ်းတိၵ်းဢႃႈ။ မႃးထႅင်ႈၶႃႈ ၵႂႃႇလႂ်ၵေႃႈလူဝ်ႇႁၵ်ႉ ဢေႃႈ ၵႂႃႇလႂ်ၵေႃႈလူဝ်ႇႁၵ်းၼႃႈသႂ်ႇ ထွင်ႇၵူၺ်းယဝ်ႉ သၢႆမွၵ်ႇႁွမ်ဝႃႈ။ ပေႃးဝႃႈမႃးလၢတ်ႈၸိူင်ႉၼႆၼႆ သမ်ႉပေႃးဢမ်ႇႁွတ်ႈ တေလႆႈဝႃႈၸိူင်ႉႁိုဝ်ၶႃႈၼႃႇ။ ၶႃႈယင်းၵဵပ်းႁွမ်တွမ်ၸု ၶေႃႈမုၼ်းဝႆႉယူႇ ပေႃးႁေပွၵ်ႈပွၵ်ႈၼႆၶႃႈ တေမႃးသျႄးၼႄပၼ်ပီႈၼွင်ႉၶႃႈဝႃႈ ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းၶဝ်ၼႆႉ ပိူၼ်ႈႁၼ်ၸိူင်ႉႁိုဝ် ပိူၼ်ႈႁၼ်လွင်ႈမိူင်းတႆး ၵူၼ်းတႆးႁဝ်းၸိူင်ႉႁိုဝ်ၼႆ ဝၼ်းမိူဝ်ႈလဵဝ်ၼႆႉ ႁဵတ်းၼႆဢေႃႈ မိူဝ်ႈလဵဝ်တိုၵ်ႉၵဵပ်းၶေႃႈမုၼ်းဝႆႉယူႇ ယဝ်ႉၵေႃႈ ဝႃႈႁေဝၼ်းဝၼ်း တေမႃးဢုပ်ႇၼႄၵၼ် ႁဵတ်းၸိူင်ႉၼႆၼႃႇ။ မႃးထႅင်ႈၶႃႈ ၵူၼ်းယိင်းၼႆႉ လူဝ်ႇႁူႉၵူႈၵေႃႉၶႃႈဢေႃႈ ၸွႆႈတၢင်ႇပၼ် ယိင်းၵူႈၵေႃႉ ပဵၼ်တၢင်းႁူႉ ၵဵဝ်ႇၵပ်းလွင်ႈၼၢင်းယိင်းၼႆၼေႃႈ။ ဢေႃႈၶႃႈ မႃးထႅင်ႈၶႃႈ ၶႂ်ႈပၼ်တၢင်းႁၼ်ထိုင်ဝႃႈ သင်ဝႃႈလၢတ်ႈလူၺ်ႈပီလိူၼ်ဝၼ်းၼႆ လၢတ်ႈပႃးပီၶရိတ်ႉ ဢမ်ႇၼၼ်ၵေႃႈ ပီၵမ်ႇၽႃႇဢိတ်းၼိုင်ႈၶႃႈ။ ပေႃးပီသႃႇသၼႃႇၼႆ ၵမ်ႈၼမ်ၵူၼ်းတႆးၼႂ်းမိူင်းႁဝ်း ဢမ်ႇပေႃးမေႃၼပ်ႉၶႃႈ။ ဢေႃႈၶႃႈ ယိၼ်းၸူမ်းတီႈပၼ်တၢင်းႁၼ်ထိုင်မႃးၶႃႈ။ ဢၼ်မီးယူႇပွၵ်ႈၼိုင်ႈၶႃႈၼေႃႈ ၶႃႈၼႆႉၵေႃႈ ဝူၼ်ႉႁၼ်မႅၼ်ႈယူႇ ၼႂ်းတွၼ်ႈၼႆႉၼႆႉၶႃႈၼႃႇ။ ၵူၺ်းၼႃႇ ၶႃႈသမ်ႉမႃးဝူၼ်ႉထႅင်ႈဝႃႈ ဢေႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႆႉ ၵမ်ႈၼမ်ၼႆႉ ၼပ်ႉယမ်ပုတ်ႉထၽႃႇသႃႇၼေႃႈ။ ၵူၺ်းၼႃႇ လၢၵ်ႇလၢႆးၼႃႇ ပေႃးဝႃႈၸႂ်ႉပီ သမ်ႉၸႂ်ႉပီၶရိတ်ႉၼႃႇ။ ပီ 2025 ၼႆႉ ပဵၼ်ပီၶရိတ်ႉၶႃႈၼႃႇ ၵူႈၵေႃႉ ပီသႃႇသၼႃႇၶရိတ်ႉၼႃႇ။ ပီပုတ်ႉထသၵ်ႉၵရၢတ်ႈ သမ်ႉ 2568 ႁဵတ်းၼႆႉ ပီႈၼွင်ႉၶႃႈ ၸင်ႇဝႃႈလၢၵ်ႇလၢႆးၶႃႈ။ ထႆးၼႆႉ ပိူၼ်ႈၸႂ်ႉပီပုတ်ႉၶႃႈၼေႃႈ။ ၵမ်ႈၼမ်ပိူၼ်ႈတေၸႂ်ႉပီပုတ်ႉထႁႂ်ႈၼႆဢေႃႈ။ ၵေႃႈယိၼ်းၸူမ်းပီႈႁဝ်း တီႈပၼ်တၢင်းႁၼ်ထိုင်မႃးၶႃႈ တေၶတ်းၸႂ်လၢတ်ႈပႃးပီၶရိတ်ႉဝႃႈ ပီပုတ်ႉဝႃႈ ၸိူင်ႉၼႆၼၼ်ႉၼႃႇၼေႃႈ။ ယိၼ်းၸူမ်းၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ထႅင်ႈ 1000 ပီၼႆႉ ဢမ်ႇႁူႉတေပဵၼ်သင်မႃးၼႆၼေႃႈ။ ၼၼ်ႉၼႃႇ မၢင်ၵေႃႉပိူၼ်ႈၵေႃႈ မႆႈၸႂ်ဝႃႈ ၵူဝ်ဢမ်ႇတၼ်းထိုင်ၵေႃႈယဝ်ႉၼႆၼေႃႈ။ ပေႃးမႃးတူၺ်းၵူႈဝၼ်းၼႆႉၵေႃႈ ဝႃႈသိင်ႇဝႅတ်ႉလွမ်ႉၵေႃႈ မၼ်းၵေႃႈႁႅင်းမႃးႁႅင်းမႃးယူႇတိၵ်းတိၵ်းၶႃႈၼေႃႈ။ ၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။